မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းၸေး ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃး ပဵၼ်ဝၼ်းထီႉ 10 လိူၼ်ထူၼ်ႈ 7 ပီ 2024။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်းၶႃႈၼေႃႈ လၢႆလၢႆတွၼ်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလွင်ႈၽေးသၽႃႇဝၶႃႈ။ ဢၼ်ၼႆႉၵေႃႈ ၼမ်ႉထူမ်ႈတီႈဝဵင်းႁူမ်ႈမၢၵ်ႇလၢင်းလႄႈ ဝဵင်းၶမ်းတီႈ ႁိုင်မႃးလၢႆဝၼ်းယဝ်ႉ ၼမ်ႉၵေႃႈယင်းဢမ်ႇပႆႇယွမ်းၼႆၶႃႈဢေႃႈ။ တီႈဝဵင်းႁူမ်ႈမၢၵ်ႇလၢင်းလႄႈ ဝဵင်းၶမ်းတီႈ တိူင်းၸႄႈၵႅင်းၼၼ်ႉၶႃႈ ၾူၼ်တူၵ်းႁႃႇယႂ်ႇ ၼမ်ႉၶႅဝ်းတွင်း ၼွင်းလူၼ်ႉၾင်ႇသေလႄႈ ၼမ်ႉလႆၶဝ်ႈထူမ်ႈၼၼ်ႉၶႃႈၼေႃႈ ႁိုင်မႃးလၢႆဝၼ်းယဝ်ႉၶႃႈၼေႃႈ။ သမ်ႉပေႃးၸမ်တေထိုင် 1 ဝူင်ႈယဝ်ႉ ဝႃႈၼႆသေတႃႉၵေႃႈ ၼမ်ႉၼႆႉယင်းဢမ်ႇပႆႇယွမ်းလူင်းၼႆၶႃႈ။ ၵူၼ်းၼႂ်းပိုၼ်ႉတီႈ လၢတ်ႈတီႈသိုဝ်ႇၶၢဝ်ႇတႆးလႅင်ဝႃႈ တီႈဝဵင်းႁူမ်ႈမၢၵ်ႇလၢင်းၼၼ်ႉၼႆ ၸွမ်းပိုၼ်ႉတီႈတႅမ်ႇၸိူဝ်းၼၼ်ႉၶႃႈ ၼမ်ႉထူမ်ႈမူတ်းယဝ်ႉၶႃႈၼေႃႈ။ ဝၢၼ်ႈၸိူဝ်းဢၼ်မီးၼမ်ႉ ဢၼ်မီးၸမ်ၾင်ႇၼမ်ႉ သၢပ်ႇၼမ်ႉၸိူဝ်းၼၼ်ႉၼႆၵေႃႈ ထူမ်ႈမူတ်းၶႃႈ။ ၼမ်ႉထူမ်ႈပီၼႆႉၼႆႉ လႆႈဝႃႈၼႃႇလိူဝ်သေ မိူဝ်ႈပီၵၢႆဢေႃႈ ဝႃႈၸိူင်ႉၼႆ။ ၸွမ်းၼင်ႇႁွင်ႈၵၢၼ်ၾၢႆႇၾူၼ်လူမ်းၶဝ်ၶႃႈၼေႃႈ ပိူၼ်ႈၽၢဝ်ႇဢွၵ်ႇဝႆႉဝႃႈ ၸိုင်ႈမိူင်း တီႈဝဵင်းႁူမ်ႈမၢၵ်ႇလၢင်းၼၼ်ႉၼႆ ၼမ်ႉထူမ်ႈပူၼ်ႉၶိတ်ႇလႅင်မၼ်း 6 ထတ်းၶိုင်ႈပၢႆ၊ တီႈဝဵင်းၶမ်းတီႈသမ်ႉၼႆ ပူၼ်ႉၶိတ်ႇလႅင် 9 ထတ်းၶိုင်ႈၶႃႈ။ ၼႂ်းဝၼ်းထီႉ 8 လိူၼ်ထူၼ်ႈ 7 ပီ 2024 ၼၼ်ႉၵေႃႈ ၶိုၼ်ႈမႃးထႅင်ႈ 3 ၼိဝ်ႉၼႆဢေႃႈ။ ၵွပ်ႈပိူဝ်ႈၼႆလႄႈ သဵၼ်ႈတၢင်းသၢႆတၢင်းပဵၼ်ၼမ်ႉမူတ်းသေၵေႃႈ ယၢပ်ႇၽိုတ်ႇ လွင်ႈၵႂႃႇမႃး ဢၼ်လွင်ႈၵပ်းသိုပ်ႇၸိူဝ်းၼႆႉၵေႃႈ ၶၢတ်ႇဝႆႉၼႆၶႃႈ။ တီႈဝဵင်းၶမ်းတီႈၼၼ်ႉၼႆ တႄႇဢဝ်မိူဝ်ႈဝၼ်းထီႉ 3 လိူၼ်ထူၼ်ႈ 7 ပီ 2024 ၼမ်ႉထူမ်ႈဝႆႉတင်းဝဵင်းၶႃႈ။ လႅင်းၾူၼ်းလႅင်းၼႅတ်ႉၵေႃႈ ၶၢတ်ႇဝႆႉလႄႈ ငဝ်းလၢႆးယၢမ်းလဵဝ်ၼႆႉ တေပဵၼ်ႁိုဝ်ၵေႃႈ ဢမ်ႇႁူႉယဝ်ႉၼႆၶႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေၵေႃႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ။ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈၼေႃႈ။ ၶွင်ႇသီႇသိုၵ်းမၢၼ်ႈ မၵ်းမၼ်ႈပၼ်ဝၼ်းပီမႂ်ႇၶႄႇ ႁႂ်ႈပဵၼ်ဝၼ်းဢိုတ်းလုမ်းၼႆၶႃႈဢေႃႈ။ ဝၼ်းထီႉ 8 လိူၼ်ထူၼ်ႈ 7 ပီ 2024 ၶႃႈ ႁွင်ႈၵၢၼ်ၾၢႆႇပွင်ၶၢဝ်ႇ ၶွင်ႇသီႇသိုၵ်းမၢၼ်ႈ ပိူၼ်ႈၽၢဝ်ႇမၵ်းမၼ်ႈပၼ်ဝၼ်းပီမႂ်ႇၶႄႇ ပဵၼ်ဝၼ်းဢိုတ်းလုမ်းလူင်ပွင်ၸိုင်ႈ ပဵၼ်တၢင်းၵၢၼ် ၶဝ်ႈၶႂၢင်ႇတြႃးၼႆၶႃႈ။ ၼင်ႇႁိုဝ်လွင်ႈမိုတ်ႈၵိုဝ်းၸမ်ၸႂ် ၼႂ်းဝူင်ႈၵၢင်မိူင်းၶႄႇ လႄႈတင်းမိူင်းႁူမ်ႈတုမ်မျၢၼ်ႇမႃႇ တေတိူဝ်းမၼ်ႈၵိုမ်းၵႂႃႇၼၼ်ႉလႄႈသင် ၼင်ႇႁိုဝ်တေမီးလွင်ႈၵပ်းသိုပ်ႇဢၼ်လီငၢမ်း ၼႂ်းၸုမ်းမိူင်းဢႃႇသီႇယၼ်ႇ ၸဵင်ႇၸၢၼ်းဝၼ်းဢွၵ်ႇ ၵုၼ်ဢေးသျႃးလႄႈသင်ၼႆ ၸင်ႇလႆႈမၵ်းမၼ်ႈပၼ်ၸိူင်ႉၼင်ႇၼႆၼႆၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇၼၼ်ႉ လၢတ်ႈဝႆႉဝႃႈ မိူင်းႁူမ်ႈတုမ်မျၢၼ်ႇမႃႇၼႆႉ ပဵၼ်မိူင်းၼိုင်ႈၼႂ်းမုင်ႉႁေႃႁိူၼ်းမိူင်းလုမ်ႈၾႃႉ ၵူႈမိူင်းမိူင်းလႄႈ ၼႂ်းဝၼ်းပီမႂ်ႇလုမ်ႈၾႃႉ လိူၼ်ၸၼ်ႇဝႃႇရီႇ ဝၼ်းထီႉ 1 လိူၼ်ထူၼ်ႈ 1 ဝၼ်းထီႉ 1 ၼၼ်ႉၵေႃႈ လႆႈမၵ်းမၼ်ႈပဵၼ်ဝၼ်းဢိုတ်းလုမ်းၼင်ႇၵဝ်ႇၼႆၶႃႈ။ တီႈမိူင်းႁူမ်ႈတုမ်မျၢၼ်ႇမႃႇၼႆႉ တေမီးဝၼ်းဢိုတ်းလုမ်းလူင်ပွင်ၸိုင်ႈ ပဵၼ်တၢင်းၵၢၼ် မိူၼ်ၸိူင်ႉၼင်ႇ ဝၼ်းၶိုၵ်ႉတွၼ်းၼႂ်းပုတ်ႉထသႃႇသၼႃႇ၊ ဝၼ်းၵိုၵ်းပိုၼ်းၸိုင်ႈမိူင်း၊ ဝၼ်းပီမႂ်ႇမၢၼ်ႈ၊ ဝၼ်းပီမႂ်ႇယၢင်း ၸဵမ်ၸိူဝ်းၼႆႉၼႆၶႃႈ။ ၵူၺ်းၵႃႈဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆး ၾႅပ်ႇဝႃႇရီႇ 7 ဝၼ်း ဢၼ်ပဵၼ်ဝၼ်းတႄႇငဝ်ႈ တႃႇတေပဵၼ်မႃး ဝၼ်းမိူင်းႁူမ်ႈတုမ် ၾႅပ်ႇဝႃႇရီႇ 12 ၼၼ်ႉတႄႉၵေႃႈ ဢမ်ႇလႆႈပဵၼ်ဝၼ်းဢိုတ်းလုမ်းၼႆၶႃႈ။ ၼႂ်းပၢင်ၵုမ်သၽႃးတႅၼ်းၽွင်း မိူဝ်ႈပူၼ်ႉမႃးၶႃႈၼေႃႈ ၽူႈတႅၼ်းၽွင်းပႃႇတီႇတႆး ယၢမ်ႈတုၵ်းယွၼ်းႁႂ်ႈပဵၼ်ဝၼ်းဢိုတ်းလုမ်းယူႇ ဝႃႈၼႆသေတႃႉ သဵင်ၵၢင်ၸႂ်ၼႂ်းသၽႃး ဢမ်ႇလႆႈတဵမ်လႄႈ ဢမ်ႇဢွင်ႇမၢၼ်မႃးၼႆၶႃႈဢေႃႈ။ လွင်ႈဝၼ်းဢိုတ်းလုမ်းပီမႂ်ႇၶႄႇၼႆႉတႄႉၵေႃႈ လႆႈမၵ်းမၼ်ႈဝၢႆးသေ ၵႅမ်ၸွမ်ပွင်သိုၵ်း ၶွင်ႇသီႇသိုၵ်းမၢၼ်ႈ ၵႅမ်ၸွမ်သိုၵ်းလူင် ၵႂႃႇမိူင်းၶႄႇပွၵ်ႈမႃးလႆႈ 3 ဝၼ်းၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး ဢွၵ်ႇဝႆႉၼႆၶႃႈၼႃႇ။ ဢၼ်ၶၢဝ်ႇငၢဝ်းဢၼ်ၼႆႉဢွၵ်ႇမႃးၵေႃႈ မီးၵူၼ်းပၼ်တၢင်းႁၼ်ထိုင်မႃးတင်းၼမ်ၶႃႈၼႃႇ ဝႃႈ ၼၼ်ႉၼႃႇၼေႃႈ ပၼ်တၢင်းႁၼ်ထိုင်တင်းၼမ်။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ ၸၢမ်းတႅမ်ႈမႃးတူၺ်းၶႃႈ။ ယွၼ်းတူၺ်းတၢင်းႁၼ်ထိုင်ပီႈၼွင်ႉၶႃႈၼႆၶႃႈ။ ၵမ်းၼႆႉ တေယွၼ်းဢွၼ်ပီႈၼွင်ႉၶႃႈ မႃးတူၺ်းၶၢဝ်ႇၶိုပ်ႈၼႃႈ ငဝ်းလၢႆးပၢင်တိုၵ်းတီႈမိူင်းတႆးပွတ်းႁွင်ႇဢိတ်းၼိုင်ႈၼႆၶႃႈ။ ပၢင်တိုၵ်းတီႈမိူင်းယႆၶႃႈၼေႃႈ မၢၵ်ႇတူၵ်းသႂ်ႇပမ်ႉၼမ်ႉမၼ်းလႄႈ ႁၢၼ်ႉၶၢႆယႃႈယႃ ၵူၼ်းပၢႆႈၽေး ဢမ်ႇလွတ်ႈၽေး လႆႈၶၢႆႉပၢႆႈထႅင်ႈၼႆၶႃႈဢေႃႈ။ တီႈၼႂ်းၸႄႈဝဵင်းမိူင်းယႆ မိူင်းတႆးပွတ်းႁွင်ႇၼၼ်ႉ တပ်ႉသိုၵ်းမၢၼ်ႈလႄႈ တင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈႁူဝ်ယႃႉသေၵေႃႈ ဝၼ်းထီႉ 8 လိူၼ်ထူၼ်ႈ 7 ပီ 2024 မၢၵ်ႇလူင်တူၵ်းသႂ်ႇပမ်ႉၼမ်ႉမၼ်းၶၢႆ ပမ်ႉၶၢႆၼမ်ႉမၼ်းၸၢၵ်ႈလႄႈ ႁၢၼ်ႉၶၢႆယႃႈယႃၼႆၶႃႈဢေႃႈ။ ၵူၼ်းမိူင်းယႂ်လၢတ်ႈၼႄတီႈၸုမ်းငဝ်းႁၢင်ႈသဵင်တႆးဝႃႈ ငိၼ်းဝႃႈမၢၵ်ႇလူင်တူၵ်းသႂ်ႇပမ်ႉၼမ်ႉမၼ်းလွႆလဵင်းလႄႈ ႁၢၼ်ႉၶၢႆယႃႈယႃ တီႈဝၢၼ်ႈႁူဝ်ယႃႉ သမ်ႉပေႃးလူႉလႅဝ်ၵႂႃႇသဵင်ႈၼႆၶႃႈဢေႃႈ။ လွင်ႈမၢတ်ႇၸဵပ်းတႄႉၵေႃႈ ဢမ်ႇလႆႈႁူႉၸွမ်းၼႆၶႃႈ။ ၼႂ်းဝၢၼ်ႈႁူဝ်ယႃႉၵေႃႈ ႁၢင်ႈဝႃႈမၢၵ်ႇတူၵ်းသႂ်ႇယူႇ ႁဵတ်းၸိူင်ႉၼႆ ၵူၺ်းၵႃႈဝႃႈ တိူဝ်ႉၺႃးႁိူၼ်းၽႂ်လူႉသုမ်းၸိူင်ႉႁိုဝ်ၼႆၼၼ်ႉတႄႉၵေႃႈ ဢမ်ႇလႆႈႁူႉၶႃႈ။ ယွၼ်ႉလႆႈငိၼ်းသဵင်ၵွင်ႈသဵင်မၢၵ်ႇၵူႈဝၼ်းလႄႈ ဢမ်ႇၸၢင်ႈမိူဝ်းတူၺ်းၼႆၶႃႈဢေႃႈ။ ပၢင်တိုၵ်းၼၼ်ႉ ပဵၼ်ယူႇႁိမ်းတပ်ႉသိုၵ်းမၢၼ်ႈ သိုၵ်းၵူဝ်းၵၢင်ႉၶဝ် ဢၢင်ႈဢၢၼ်းတိုၵ်းသိမ်းဢဝ် ပၢင်သဝ်းတပ်ႉဢၼ်မီးၼႂ်းၸႄႈဝဵင်းမိူင်းယႆမူတ်းလႄႈ ၸင်ႇပဵၼ်ပၢင်တိုၵ်းၵၼ်ၶႃႈ။ ၵူၼ်းမိူင်းႁူဝ်ယႃႉ ဢိၵ်ႇလူၺ်ႈ လၢႆလၢႆဝၢၼ်ႈ ၸိူဝ်းမီးႁိမ်းၸမ်တပ်ႉမၢၼ်ႈၼၼ်ႉၶႃႈၼေႃႈ ၽႂ်ဢမ်ႇႁတ်းယူႇသေ ပၢႆႈၵႂႃႇသဵင်ႈမူတ်းၶႃႈ။ ပၢင်တိုၵ်းပႆႇဢၢပ်ႈယဵၼ်ငၢႆႈငၢႆႈၼႆၶႃႈၼေႃႈ။ မိူဝ်ႈဝၼ်းထီႉ 8 ၼၼ်ႉၼႆ ၵူၼ်းသိုၵ်းၶဝ်လၢတ်ႈႁႂ်ႈၵူၼ်းဝၢၼ်ႈ မိူဝ်းတေႃႉဢဝ်ၶဝ်ႈၼမ်ႉတၢင်းၵိၼ်လႄႈ ၶူဝ်းဢၼ်လွင်ႈယႂ်ႇၸိူဝ်းၼၼ်ႉမႃးၼႆၶႃႈဢေႃႈ။ တီႈၵျွင်းလွႆႁၢင်ႈႁုင်ႉ ဢၼ်ႁပ်ႉဝႆႉၵူၼ်းပၢႆႈၽေးၼၼ်ႉၵေႃႈ ၵူၼ်းသိုၵ်းၵူဝ်းၵၢင်ႉၶဝ်မႃးယူႇဝႆႉ သမ်ႉပေႃးတဵမ်ၵႂႃႇသဵင်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ ၵူၼ်းဝၢၼ်ႈလႄႈတင်း ၵူၼ်းပၢႆႈၽေး 300 ပၢႆ ဢၼ်မႃးမီးဝႆႉယူႇတီႈၵျွင်းထၢတ်ႈတွၵ်ႇလွႆႁၢင်ႈႁုင်ႉၼၼ်ႉ လႆႈဢွၼ်ၵၼ်ပၢႆႈၵႂႃႇယူႇတၢင်ႇတီႈထႅင်ႈ ႁဵတ်းၸိူင်ႉၼႆဢေႃႈ။ ၵမ်ႈၽွင်ႈပၢႆႈၵႂႃႇယူႇတီႈၵျွင်းဝၢၼ်ႈၸၢင်ႉ မၢင်ၸိူဝ်းၵေႃႈပၢႆႈၵႂႃႇယူႇတီႈၵျွင်းၼႃးဢမ်ႇႁဵဝ်ႇ။ တီႈၵျွင်းၼႃးဢမ်ႇႁဵဝ်ႇၼၼ်ႉၼႆ ႁူဝ်ၵူၼ်းပၢႆႈၽေးၼမ်ၼႃႇၽႅဝ်လႄႈ ၵမ်ႈၽွင်ႈၼႆႉၶိုၼ်းၵႂႃႇယူႇတီႈၵျွင်းတိုဝ်ႉၸၢင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၽႅတ်ႈ ဢၼ်ၸမ်တပ်ႉသိုၵ်းမၢၼ်ႈတီႈၶူဝ်လွင်းဝၢၼ်ႈၵွင်းလၢင်း ၼႂ်းၸႄႈဝဵင်းၵိတ်ႉသီႇၸိူဝ်းၼၼ်ႉၵေႃႈ ပၢႆႈၽေးၵႂႃႇတၢင်းၵဵင်းလိူၼ် တင်းၼမ်တင်းလၢႆၶႃႈ။ ၼႂ်းမိူင်းယႆတႄႉၵေႃႈ ပႆႇမီးလွင်ႈတိုၵ်းၵၼ် ၵူၺ်းၵႃႈဝႃႈ ၵူၼ်းမိူင်းၶဝ်ၼႅတ်ႈသိုဝ်ႉၼႅတ်ႈၶၢႆၵၼ် ႁၢၼ်ႉၶၢႆၶွင်ၵေႃႈ လႃႈမႃးၸိူဝ်းၼႆႉ ၸင်ႇၽုၺ်ႇၶႃႈ သမ်ႉဢိုတ်းၶိုၼ်းၸဵမ်ၸဝ်ႉ။ ပေႃးဝၼ်းတူၵ်းၵေႃႈ ၽႂ်ဢမ်ႇႁတ်းဢွၵ်ႇၼွၵ်ႈႁိူၼ်းယဝ်ႉ။ ပၢင်တိုၵ်းဢၼ်ယူႇတီႈဝၢၼ်ႈႁူဝ်ယႃႉၼၼ်ႉၵေႃႈ ပႆႇယဵၼ်သေဝၼ်းၶႃႈ။ သိုၵ်းမၢၼ်ႈၶဝ်ၵေႃႈ လုၵ်ႉတီႈသႅင်ၵႅဝ်ႉ ထႅမ်ႁႅင်းသိုၵ်းမႃး ၵႃးပႅတ်ႇလမ်း ဢၼ်လုၵ်ႉတၢင်းၶူဝ်လွင်းမႃး မိူဝ်ႈဝၼ်းထီႉ 7 ၼၼ်ႉၵေႃႈ မီးတင်းၼမ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 4 ထိုင်ဝၼ်းထီႉ 9 လိူၼ်ထူၼ်ႈ 7 ပီ 2024 ဢၼ်ၶဝ်တိုၵ်းၵၼ်ၼႂ်းဢိူင်ႇႁူဝ်ယႃႉ ၶၢဝ်းတၢင်း 6 ဝၼ်းၼႆႉၵေႃႈ ၾၢႆႇသိုၵ်းၵူဝ်းၵၢင်ႉလႄႈတင်းၸုမ်းဢူၺ်းလီၶဝ် ပႆႇပႃႈတိုၵ်းလႆႈတပ်ႉမၢၼ်ႈတီႈလႂ်ၶႃႈ။ သဵင်မၢၵ်ႇတႄႉၵေႃႈ ဢမ်ႇယဵၼ်သေဝၼ်းၼႆၼေႃႈ။ ပေႃးၵၢင်ၶမ်ႈ ႁိူဝ်းမိၼ်သိုၵ်းမၢၼ်ႈ မႃးပၼ်ႇလဵပ်ႈတႃႇသေႇၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ငဝ်းလၢႆး တၢင်းပွတ်းတွၼ်ႈမိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈ။ ၶေႃႈမုၼ်းၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆးဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်ႁႃႉ ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်ၵေႃႈ ၽိူမ်ႉထႅမ်မႃးလႆႈယူႇၶႃႈၼေႃႈ။ ယွၼ်းႁႂ်ႈၵူႈၵေႃႉယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။